မႂ်ႇသုင်ၶႃႈၼေႃႈ ပီႈၼွင်ႉၵူၼ်းမိူင်းတႆး လုၵ်ႉတိၼ်ၶိုၼ်ႈၼႂ်းဝႆး ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈ ပတ်းပိုၼ်ႉတင်းမူတ်းတင်းသဵင်ႈ ဝၼ်းမိူဝ်ႈၼႆႉ မႃးထူပ်းၵၼ် ၸွမ်းၵဝ်ၶႃႈ တႆးၼမ်ႉပၼ်ႇၼႂ်းသႅင်ၵေႃႈ ယွၼ်းၼူၵ်ႉတၵ်ႉ ပီႈၼွင်ႉၼွင်ႉပီႈႁဝ်းၶႃႈ ဢိတ်းဢွတ်းပွတ်းဢွၼ်ႇတွၼ်ႈၼိုင်ႈၼႃႇ ပီႈၼွင်ႉၶႃႈၼေႃႈ။ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ပၢင်တိုၵ်းလၢႆးၶႃႈ ပီႈၼွင်ႉႁဝ်းၶႃႈၼေႃႈ ပၢင်တိုၵ်းလၢႆးၶႃႈ ယၢမ်းမိူဝ်ႈလဵဝ် တူင်ႉတိုၼ်ႇ ဢၼ်ပဵၼ်မၢၼ်ႈသလႃႉ မၢၼ်ႈၼႃႈၵမ်ႇလမ်ၸႃး ထႅမ်သိုၵ်းၶိုၼ်ႈမိူဝ်း တီႈလၢႆးၶႃႈ SSPP ၵေႃႈ သမ်ႉဝႃႈ ထႅမ်သိုၵ်းလူင်းမႃး တီႈလၢႆးၶႃႈမိူၼ်ၵၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈၼေႃႈ။ ၵမ်းၵႂႃႇၵမ်းၶိုၼ်းသမ်ႉ မၢၼ်ႈထႅမ်သိုၵ်း ၶိုၼ်ႈမိူဝ်းတၢင်းလၢႆးၶႃႈၼႆႉ သမ်ႉမိူဝ်းထၢမ်ႁႃ SSPP ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တူၺ်းၼႃႇလႄႈ မၢၼ်ႈထႅမ်သိုၵ်း ၶိုၼ်ႈမိူဝ်းတၢင်းလၢႆးၶႃႈ သမ်ႉထၢမ်ႁႃ သိုၵ်း TNLA ပီႈၼွင်ႉႁဝ်း ဝူၼ်ႉတူၺ်းလီလီၼႃႇ။ လွင်ႈတႄႉမၼ်း တေပဵၼ်ၸိူင်ႉႁိုဝ်ၼႆ တႃႇတေယိူင်ႈဝႄႈဢဝ်ပၼ်ႁႃၼႆႉ ၸွမ်းၼင်ႇမၢၼ်ႈလႄႈတင်း ပီႈၼွင်ႉသိုၵ်းၶူဝ်းၶဵဝ်ႁဝ်း ငႃႈငမ်း ငႃႈငမ်း ၼင်ႇႁိုဝ်မၼ်းသမ်ႉပေႃးတေ ပေႃးပဵၼ်ပွႆးၼႆၵေႃႈ ဢွင်ႇ ဢၼ်လႂ်ၼႃႇ ပိူၼ်ႈႁွင်ႉ ဢွင်ႇပွႆးမၼ်းလႆႈၼႆႉ ၼင်ႇႁိုဝ်ပေႃးတေ ဢွင်ႇပွႆးလႆႈၼၼ်ႉ တေႁိုဝ်ၼႆႉ ပေႃးတေဢမ်ႇယိုဝ်း ၵူၼ်းမိူင်းသမ်ႉတေဝႃႈ ပေႃးတေယိုဝ်း သမ်ႉဢမ်ႇပေႉမၢၼ်ႈ ပီႈၼွင်ႉၼႃႇ ပေႃးတေယိုဝ်း သမ်ႉလႆႈတူၵ်းလူင်းၵၼ်တင်းမၢၼ်ႈဝႆႉယဝ်ႉ ပီႈၼွင်ႉၼႃႇ။ ၵွပ်ႈပိူဝ်ႈသင် ပီႈၼွင်ႉၼႃႇ ပေႃးတေယိုဝ်းမၢၼ်ႈ သမ်ႉပေႉလူး ပီႈၼွင်ႉၶႃႈ ဝႃႉဢမ်ႇပၼ်ယိုဝ်းလူး ဝႃႉဢမ်ႇပဵၼ်ၵူၺ်းႁူၺ်ႈလိၼ်တင်းမၢၼ်ႈၼေႃႈ တေၵေႃႈပၼ်ယိုဝ်း ပီႈၼွင်ႉၼႃႇ ဝႃႉဢမ်ႇပၼ်ယိုဝ်းလူး တေယိုဝ်းတႄႉတႄႉၵေႃႈ သမ်ႉဢမ်ႇႁတ်းယိုဝ်း ပီႈၼွင်ႉၼႃႇ တေယိုဝ်းတႄႉတႄႉၼႆႉ ႁိုဝ်ယူႇလႆႈလႃႇ ပေႃးယိုဝ်းတႄႉတႄႉ မူႇမၢၼ်ႈႁၢမ်ႈတႄႉတႄႉ ဝၢၼ်ႈႁႆးၼႆႉ ႁိုဝ်ယူႇလႆႈ ပီႈၼွင်ႉၼႃႇ ပေႃးႁၢမ်ႈတႄႉတႄႉၵၼ် ၵွပ်ႈပိူဝ်ႈမၢၼ်ႈၵေႃႈ တိုၼ်းႁၢမ်ႈတႄႉတႄႉၼၼ်ႉၼႃႇ ၼင်ႇႁိုဝ်ၵေႃႈ ပေႃးလႆႈဢုပ်ႉပိူင်ႇၽွင်းငမ်းၵႂႃႇတိၵ်းတိၵ်း ပီႈၼွင်ႉၶႃႈၼႃႇ ၼင်ႇႁိုဝ်မၢၼ်ႈ ပေႃးလႆႈဢုပ်ႉပိူင်ႇၽွင်းငမ်းၵႂႃႇ ၸၢဝ်းၶိူဝ်းတိၵ်းတိၵ်း မၢၼ်ႈၵေႃႈ လႆႈသၢင်ႈဝႆႉ လၢႆမူႇလၢႆၸုမ်း ႁႂ်ႈလႆႈတိၵ်းတိၵ်းဢႃႉ။ ပေႃးဝႃႈႁၢမ်ႈၶူဝ်းၶဵဝ်ၼႆ တေၵႂႃႇၶွၼ်ႈၼႃႇလူး ပေႃးဢမ်ႇၵႂႃႇၶွၼ်ႈ တီႈဝႃႉၵေႃႈ မႃးၶွၼ်ႈတီႈၶူဝ်းလၢႆးၼႆႉၼႃႇ ႁူႉဢဝ်လူး မၢၼ်ႈတႄႉ ပီႈၼွင်ႉၶႃႈၼေႃႈ မၢၼ်ႈမၼ်းႁူႉဢဝ်ၼႃႇ မၼ်းၵေႃႈယူႇၵႂႃႇပႆဝၼ်းဝၼ်း လိူၼ်လိူၼ်ပီပီ မိူၼ်ၵၼ် မၢၼ်ႈၵေႃႈ ၵေႃႈၼၼ်ႉၼႆ ႁၢင်ႈသိုၵ်း တီႈတႄႉတႄႉၼႃႇ မႄႈၸိုဝ်ႈသဵင်ၼႆႉ ႁၢင်ႈသိုၵ်း တေႃႇၸူး သိုၵ်းၶူဝ်းၶဵဝ် သမ်ႉမိူဝ်းထၢမ်ႁႃသိုၵ်း တီႈယူႇသိုၵ်းပလွင် သိုၵ်းပလွင် TNLA ယူႇၵႃႈလႂ် ၼႆဝႃႈ ပီႈၼွင်ႉၶႃႈၼႃႇ။ တီႈတႄႉၶဝ်ႁူႉမူတ်းဢႃႉၼႃႇ ယူႇၼႂ်းၵူးၵိူဝ်ႇၼၼ်ႉၼႃႇ ၶဝ်တူၺ်းႁူႉမူတ်းဢႃႉ ၶူဝ်းၶဵဝ်ယူႇၵႃႈလႂ် ၶဝ်ႁူႉမူတ်းဢႃႉ ၶူဝ်းလၢႆးယူႇၵႃႈလႂ် ႁူႉမူတ်းဢႃႉ မၢၼ်ႈၸမူႇ ပလွင်ယူႇတီႈလႂ် ၶဝ်ႁူႉမူတ်းဢႃႉ ပီႈၼွင်ႉၶႃႈၼႃႇ။ ၵေႃႈၼႃႇ ပီႈၼွင်ႉမိူင်းတႆးႁဝ်းၶႃႈၼေႃႈ ပီႈၼွင်ႉပႆႇတူၺ်း ၵၢၼ်ၽၢမ်းတႃတႆးႁဝ်းၶႃႈ ဝၼ်းၼႆႉၼႃႇ ၵဝ်ၶႃႈယၢမ်ႈလၢတ်ႈမႃးသၢမ်ၶမ်ႈဢႃႉ မၢၼ်ႈၼႆႉ တင်းပီႈၼွင်ႉသိုၵ်းၶူဝ်းၶဵဝ်ၵေႃႈ ၽၢမ်းတႃတႆးႁဝ်း ၽၢမ်းတႃပေႃႈမႄႈၵူၼ်းမိူင်းတႆးႁဝ်းၶႃႈ တေယိုဝ်းၸိူင်ႉႁိုဝ်ဢေႈ တေၵိုတ်းၸိူင်ႉႁိုဝ်ဢေႈ တေဢွၵ်ႇၸိူင်ႉႁိုဝ်ဢေႈ တေထွႆမိူဝ်းၸိူင်ႉႁိုဝ်ဢေႈၼႆ မၢင်တီႈၵေႃႈထွႆဢႃႉလူး ပီႈၼွင်ႉႁဝ်းၶႃႈ။ ပေႃးဝႃႈယိုဝ်းတႄႉတႄႉ ၶူဝ်းၶဵဝ်ၶႂ်ႈယိုဝ်းတႄႉတႄႉၼႆ မၼ်းတူပ်ႇၵၼ်တင်းၼၢၼ်း တူပ်ႇၵၼ်တင်းႁိုင်ဢႃႉ ပီႈၼွင်ႉႁဝ်းၶႃႈၼႃႇ တူပ်ႇၵၼ် တၢပ်ႇၵၼ်ၼၼ်ႉၼႃႇ မၼ်းပႆငႃႈငၢမ်းငႃႈငိူဝ်ႉ မီးသင် ပီႈၼွင်ႉႁဝ်းၼႃႇ။ မဵဝ်းလႄႈဝႃႈ ပေႃးယိုဝ်းၵၼ်ၼႆ တၢင်ႇၶႅၼ်းၼႆႉ ပႂ်ႉပိူၼ်ႈမႃးၸူႉၵူၼ်း မၼ်းမႃးၼမ်ၼမ်ႁႂ်ႈလႄႈ ပၼ်သူၸူႉၵူၼ်း သူၶိုၼ်ႈမႃးၼမ်ၼမ်ႁႂ်ႈ မၢၼ်ႈႁဝ်းၵေႃႈယိုဝ်းသူၼႆ မၼ်းဝႃႈလူး ပီႈၼွင်ႉႁဝ်းၶႃႈ။ တီႈတႄႉ ပိူၼ်ႈႁဵတ်းပွၵ်ႉၵျႃးပႅတ်ႈယဝ်ႉဢႃႉ ပိူၼ်ႈႁဵတ်းပွၵ်ႉၵျႃး တႃႇတေၶိုၼ်ႈမႃးၸွမ်းတႃႈၸွမ်းတၢင်း ၵႃးၸွမ်းတၢင်းလူင် တူၺ်းယၢင်းၶဝ် ပိူၼ်ႈႁဵတ်းၵၼ်လႄႈ တႃႇမၢၼ်ႈၼႆႉ မႃးၸူႉတုမ်ၵၼ်ၼၼ်ႉၼႃႇ ယၢင်းၶဝ် ပိူၼ်ႈႁဵတ်းပွၵ်ႉၵျႃး ၸွမ်းတႃႈၸွမ်းတၢင်း ဢၼ်ၸႃႉလူမ်ႇတပ်ႉ ပိူၼ်ႈလူမ်ႇတပ်ႉ ဢၼ်ၸႃႉပိူၼ်ႈမႃးႁဵတ်းပွၵ်ႉၵျႃးၸွမ်းတၢင်း ႁဵတ်းပွၵ်ႉၵျႃးၸွမ်းတၢင်း ယၢင်းမၼ်းယိုဝ်းၵၼ်ၼၼ်ႉၼႃႇ တူၺ်းဢႃႉ ပီႈၼွင်ႉၵၼ်ၼႃႇ။ ဢၼ်ၼၼ်ႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်း တေပွင်ႇၸႂ်ၵၼ်ၼႃႇ။ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵေႃႈ တေပွင်ႇၸႂ် ၵေႃႈၼၼ်ႉၼႆႉ မၼ်းလွၵ်းလၢႆး ၽၢမ်းတႃ ဢၼ်ဝႃႈ ႁဝ်းတေၵိုတ်းလိုဝ်ႈ ဢေႈ ပၢင်တိုၵ်းၵိုတ်းယိုဝ်းၼႆႉ ၼႆ ပုၵ်ႇတႅၵ်ႈၼႃႇ ႁႂ်ႈၵူၼ်းမိူင်းသမ်ႉပေႃးယုမ်ႇယမ် 100% ဝႃႈ မၢၼ်ႈတင်းၶူဝ်းၶဵဝ်ၼႆႉ ႁူတ်ႇၼၼ်ႉတႄႉ ၵမ်းလိုၼ်းသုတ်းမႃးၵေႃႈဝႃႈ ၶႄႉၵၼ်လႆႈ ဢုပ်ႇၵၼ်လႆႈ ၼႆၼႃႇ ပီႈၼွင်ႉၼႃႇ။ မိူၼ်ၼင်ႇသဵင်ပၢႆးမိူင်းဝႃႈ လီဢႃႈ ၸူမ်းၸွမ်းမႃး မၢၼ်ႈၼႃႇ တင်းၶူဝ်းၶဵဝ် ဢုပ်ႇၵၼ်လႆႈ ႁဵတ်းႁႂ်ႈၵူၼ်းမိူင်းဢမ်ႇလႆႈ ထူပ်းပၢင်ၽေး တိုၵ်းသိုၵ်းသိူဝ်ၼႆ မၼ်းၵေႃႈၸႂ်ႈၵူၺ်း ပီႈၼွင်ႉႁဝ်း ၸႂ်ႈတႄႉၸႂ်ႈၵူၺ်း။ လီယူႇ ဢမ်ႇၸႂ်ႈဢမ်ႇလီၼႃႇ။ ယိုဝ်းၵၼ်ၵေႃႈ ၵူၼ်းမိူင်းၵေႃႈဢမ်ႇလႆႈတုၵ်ႉၶ ၵူၼ်းမိူင်းၵေႃႈဢမ်ႇလႆႈပၢႆႈ ထၢမ်ဝႃႈလီႁႃႉ လီယူႇ ပီႈၼွင်ႉၼႃႇ။ ၵူၺ်းၼႃႇ ႁဝ်းၶႃႈမႃးလၢတ်ႈၼႄလွင်ႈဝႃႈ မၼ်းတႃႇတေယိုဝ်းၵၼ် မၼ်းမီးလူး ပီႈၼွင်ႉၶႃႈ။ ၵွပ်ႈပိူဝ်ႈ ၽၢႆႇသၢႆႉမၼ်းယူႇၽၢႆႇသၢႆႉမၢၼ်ႈဢေႃႈ ၶူဝ်းၶဵဝ် ၽၢႆႇၶႂႃပဵၼ် ၽၢႆႇၶႂႃမၢၼ်ႈၼႃႇ ပဵၼ်ဝႃႉလူး ပီႈၼွင်ႉႁဝ်းၶႃႈၼႆႉ ၵဝ်ၶႃႈၵေႃႈယၢမ်ႈလၢတ်ႈမႃးၼႃႇ ပီႈၼွင်ႉၼႃႇ။ ႁၢင်ႈသိုၵ်းၵေႃႈ ၸူးသိုၵ်းၶူဝ်းၶဵဝ်ၵူၺ်းၼႃႇ သမ်ႉၽႅၼ်ၵၢၼ်သမ်ႉၵေႃႈထၢမ်ႁႃ သိုၵ်းပလွင် ႁႂ်ႈၶဝ်ထၢမ်ႁႃပလွင်ၼႃႇ။ ပလွင်ၼႆႉ မၼ်းလွင်ႈၼိုင်ႈသွင်တၢင်း ပေႃးၶဝ်ထွမ်ႇၵႂၢမ်းဝႃႉတႄႉတႄႉတႄႉ ၶဝ်ယူႇတႂ်ႈဢၼ်တႄႉဝႃႈ ပႃႈတႂ်ႈဝႃႉတႄႉ မၢၼ်ႈတေဢမ်ႇယိုဝ်းၼႆႁႃႉၼႃႇ။ ၵေႃႈလႆႈဝႃႈ ဢၢႆႈပလွင်တဢၢင်းၼႆႉသမ်ႉ ၶႂ်ႈၵိုင်ႇၵႂႃႇတၢင်းၶၢင် ၵွပ်ႈပိူဝ်ႈဝႃႈ မိူဝ်ႈၵူႈပွၵ်ႈၶၢင်ၵေႃႈ လႆႈၵမ်ႉထႅမ်ပၼ်ႁဝ်း ဢမ်ႇဝႃႈၶိူင်ႈၵွင်ႈၵၢင်ႇ ဢမ်ႇဝႃႈပၢႆးမၢၵ်ႈမီး ဢမ်ႇဝႃႈလၢႆးၵၢၼ်သိုၵ်း တိုၵ်းသိုၵ်းသိူဝ်ၼႆႉ ၶၢင်ၼႆႉ ၵမ်ႉထႅမ်ပၼ်ႁဝ်း ၸွႆႈပၼ်ႁဝ်း ဢႃႇၵၢၼ်ၵူႈသမ်ႇၵူႈပိူင် ႁႂ်ႈလႆႈပဵၼ်တပ်ႉၸုမ်းၶိုၼ်ႈမႃး။ ပေႃးဝႃႈၶဝ်တေပွႆႇၽႃပႅတ်ႈၼႆၵေႃႈ မၼ်းမိူၼ်ဝႃႈ ပိုင်ႈႁူမ်ႈယႂ်ႇလၢၼ်ႉၽိူဝ်ၼႆႉၼႃႇ ပဵၼ်ႁဝ်းၼေႃႈ။ ယၢမ်းယႂ်ႇမႃး ပိူၼ်ႈလဵင်ႉၶဝ်ႈႁဝ်းမႃးၼႆ ႁဝ်းလႆႈတွပ်ႇၵုင်ႇၵျေးၸူးပိူၼ်ႈၶိုၼ်းၼႆ ၵိူင်ႇတၢင်းၶၢင် ပေႃးၵိူင်ႇတၢင်းၶၢင်ၼႆ မၼ်းမႃး ယင်းမႃးထႅင်ႈၼႃႇ တၢင်း PDF မႃးထႅင်ႈၵၼ်ၼႃႇ ပီႈၼွင်ႉဢႃႈ။ PDF တၢင်းၶၢင်ၼႆႉသမ်ႉ မၼ်းၵေႃႈတွႆႇၵၼ်ၼၼ်ႉၼႃႇ ပီႈၼွင်ႉၼႃႇ။ ၵႃႈၼႆႉ ပေႃးၶၢင် သုၵ်ႉယုင်ႈၼႂ်းမိူင်းၶၢင် တီႈတီႈၵႃႈၼႆႉ တီႈႁိူဝ်ႉၼႆႉ ၶၢင်ၵေႃႈႁမ်ႉ ၸႂ်ႉပလွင်ၼႆႉ ၸၼ်ၾႆးမၼ်းတၢင်းၼႆႉထႅင်ႈလႄႈ ၼၼ်ႉၼႃႇ။ ပလွင်တဢၢင်း ၸႂ်ႉတဢၢင်း ၸၼ်ၾႆးတၢင်းၵူတ်ႉၶၢႆတၢင်းၼႆႉထႅင်ႈလႄႈ ႁဵတ်းၼၼ်ၼႃႇ။ ဢၼ်ၼႆႉၵေႃႈ ဢၼ်ပဵၼ်သိုၵ်း PDF ဢၼ်ဝႃႈသိုၵ်းၵႅတ်ႇၶေၵူၼ်းမိူင်းၼႆႉသမ်ႉ ယူႇၶူၼ်းၶဝ်ႈလေႃးတၢင်း TNLA ႁဵတ်းႁႂ်ႈမၢၼ်ႈၼႆႉ ဢမ်ႇပေႃးၸႂ်ၼၼ်ႉၼႃႇ ပီႈၼွင်ႉၶႃႈ။ ႁဵတ်းႁႂ်ႈမၢၼ်ႈၼႆႉ ဢမ်ႇပေႃးၸႂ် TNLA ဝႃႈ မၼ်းပွင်ႇဝႃႈ တႃႇပုင်ၵျေႃႇၼႆႉ ပၼ်ႁႅင်း ၸုမ်းၵႅတ်ႇၶေၵူၼ်းမိူင်းၼႆၼၼ်ႉၼႃႇ ပီႈၼွင်ႉၶႃႈ။ ၵၼ်ၵေႃႈၼႆ ၶဝ်ၸင်ႇလႆႈသွၵ်ႈတဝ်လွင်ႈ TNLA ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်မႃးၸိူင်ႉၼၼ်။ မၼ်းၼႃႇ ဝႃႈတီႈမိူဝ်ႈၵမ်းပူၼ်ႉၵေႃႈလၢတ်ႈလူး ဝႃႉၵေႃႈလၢတ်ႈလူး မၢၼ်ႈၵေႃႈလူး ပေႃးသူၵပ်းသိုပ်ႇလႆႈပၼ်ႁႅင်း သိုၵ်းၵႅတ်ႇၶေၵူၼ်းမိူင်းတႄႉၼႆ ႁဝ်းဝႃႈၵေႃႈဝႃႈ တေဢမ်ႇၵမ်ႉထႅမ်ႁူ တေဢမ်ႇၸွႆႈသူၼႆတႄႉ လႄႈၵေႃႈ ယိုဝ်းမၢၼ်ႈၵမ်း ၵေႃႈလႆႈၵိုတ်းၵမ်းလူး ပီႈၼွင်ႉၶႃႈ။ ဝႃႉၵေႃႈလၢတ်ႈမႃးတီႈပလွင်တဢၢင်းၶဝ် ၵိုတ်းၵမ်းလူး ၵေႃႈလႆႈတွင်ႈၶႂ်ႈၶိုၼ်း မီးပၢင်တိုၵ်းၶိုၼ်ႈမႃးထႅင်ႈ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်ၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉ ႁၢင်ႈသိုၵ်းမိူဝ်းတၢင်းပုၼ်ႉၼၼ်ႉ မၼ်းဢမ်ႇၸႂ်ႈႁၢင်ႈသိုၵ်းမိူဝ်းၸူးၶူဝ်းၶဵဝ်လွၵ်ႇ ပီႈၼွင်ႉၶႃႈ။ တႄႇၼႃႈမႄႈၸိုဝ်ႈသဵင်ဝႃႈ ယိုဝ်းၵေႃႈယိုဝ်းၶူဝ်းၶဵဝ် တႅၼ်ႇၶူဝ်းၶဵဝ် တၢပ်ႇၶူဝ်းၶဵဝ် ပတ်းၶူဝ်းၶဵဝ် လိုပ်ႈၶူဝ်းၶဵဝ် ႁႅပ်ႇၶူဝ်းၶဵဝ်ၼႆ ပီႈၼွင်ႉၶႃႈၼႃႇ။ ပေႃးလွၵ်းလၢႆးမၼ်းတႄႉ ၼင်ႇႁိုဝ်သိုၵ်း တပ်ႉသိုၵ်း လွၼ်ႉသိုၵ်း ၵေႃႉသိုၵ်းၵေႃႉႁၢၼ်ၼႂ်းၶူဝ်းၶဵဝ် ပေႃးလႆႈဢုၼ်ႇၸႂ်မၼ်ႈၸႂ်ဝႃႈ ႁဝ်းၼႆႉယူႇၸွမ်း ၽူႈယႂ်ႇၵူၼ်းလူင်ႁဝ်း ထွမ်ႇၶေႃႈတီႈသင်ႇၼႆၵေႃႈ ၸိုဝ်ႈၸႂ်ႈတဵင်ႈၵဝ်ႇ မၢၼ်ႈမႃးၵေႃႈ ၸႂ်ႉႁဝ်းယိုဝ်း ၸႂ်ႉႁဝ်းပႂ်ႉ ၸႂ်ႉႁဝ်းႁႅပ်ႇ ၼႆၼႆၼႃႇ ပီႈၼွင်ႉၼႃႇ။ ၵေႃႈၼႆ ၵူၼ်းမိူင်းႁမ်ႉဝၢင်းၶဝ်လူး သူၼႆႉ သူယိုဝ်းမႃးလႃႇ သူၶဝ်ႈၵႂႃႇၸုမ်းမၢၼ်ႈ ၵႂႃႇၸွမ်းမၢၼ်ႈ ႁေႃႈလူတ်ႉႁေႃႈၵႃး ၸွမ်းတႃၸွမ်းၵၢင် ၸိူဝ်းၼႆႉ ၵူၼ်းမိူင်းဝၢင်းၶဝ်လူး ပီႈၼွင်ႉၶႃႈ။ ၼႆႉ ပဵၼ်ပရိယႄႇၽႅၼ်ၵၢၼ်ၼၼ်ႉမူတ်း ပီႈၼွင်ႉၶႃႈၼႃႇ။ ၼင်ႇၵူၼ်း ၵေႃႉသိုၵ်းၵေႃႉဢၼ်ၼႃႇ ပေႃးလႆႈဝႃႈ ၸႂ်ႈတႄႉၼႆႉ မၼ်းမိူၼ်ၼင်ႇၵူၼ်းမိူင်းဝႃႈလူး မၼ်းမိူၼ်ၼင်ႇၵူၼ်း တီႈၶဝ်ပွႆႇၶၢဝ်ႇ ပူႇလွမ်ယူႇၼႂ်းဢွၼ်ႊလၢႆႊၶွင်ၼႆႉၼႆႉ မၢင်ၵေႃႉသိုၵ်းၵေႃႉႁၢၼ်ၶူဝ်းၶဵဝ်ၼႆႉ ပေႃးဢမ်ႇမူၼ်ႈၵႂၢင်ႈၼႃႇ ပေႃးဢမ်ႇလူင်းလႅၼ်ႇၵၢၼ်မိူင်းတႄႉ ပေႃးလူင်းလႅၼ်ႇၵၢၼ်ၼွၵ်ႈၵႂၢႆးလၢႆလၢႆတႄႉ တေလႆႈထွမ်ႇ တေလႆႈဝူၼ်ႉၸိူင်ႉၼၼ်ၼႃႇ ပီႈၼွင်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၽႅၼ်ၵၢၼ်မၢၼ်ႈၼၢင်းၶူဝ်းၶဵဝ်ၼႆႉ ႁဵတ်းႁႂ်ႈႁိုဝ်လႃႇ ႁဵတ်းႁႂ်ႈၼႄဝႃႈ ၶူဝ်းၶဵဝ်လႆႈယိုဝ်းမၢၼ်ႈတႄႉ ႁၢမ်မၢၼ်ႈတႄႉ တူပ်ႇမၢၼ်ႈတႄႉ ၼႆၵေႃႈ ပိူဝ်ႈမၢင်ၵူႈပွၵ်ႈ ႁဝ်း မၢင်ၵူႈပွၵ်ႈမိူဝ်ႈလဵဝ်ၵေႃႈ ၶဝ်ၵေႃႈဝႃႈ ၶူဝ်းၶဵဝ်ၼႆႉ ၵဵပ်းသိုၵ်းၵႂႃႇယိုဝ်းၽႂ် မႃးယိုဝ်းသိုၵ်းတႆး ၵဵပ်းသိုၵ်းၵႂႃႇယိုဝ်းၽႂ် ႁဝ်းမႃးယိုဝ်းၶူဝ်းလၢႆးၼႆ တိၵ်းတိၵ်း ၵေႃႈၼႆ ၶဝ်တေဝႃႈၼႃႇ ၵဵပ်းသိုၵ်းၵေႃႈၼႆ ႁဝ်းၼႆႉၼႃႇ ႁဵၼ်းႁၼ်ၼမ်ႉၸိူင်ႉၼႆၵေႃႈၼႆ မၢၼ်ႈၼႆႉ ထူဝ်းမႃးၸူးႁဝ်းလူးၼႆ ပေႃးဢမ်ႇမီးသိုၵ်း ပေႃးဢမ်ႇၵဵပ်းသိုၵ်း တေႁိုဝ်လႃႇ။ ႁၼ်ဝႃႈၸိူင်ႉၼႆ မၢၼ်ႈထူဝ်းမႃးတင်းလၢႆးၶႃႈၼႆ ႁဝ်းၵဵပ်းမႃးၼႆၵေႃႈ ပိူဝ်ႈၼႆဢေႃႈ ၼႆၼႃႇ ပီႈၼွင်ႉၼႃႇ။ ၼႆၵေႃႈ ပိူင်ၼိုင်ႈလူး။ ၵွပ်ႈပိူဝ်ႈၸိူင်ႉၼႆ ပိူင်ၼိုင်ႈဢႃႈ ၵွပ်ႈပိူဝ်ႈႁဝ်းၵဵပ်းသိုၵ်းၼႆ ဢမ်ႇၸႂ်ႈဝႃႈ ႁဝ်းၵဵပ်းသိုၵ်း တႃႇတေၵႂႃႇယိုဝ်း ASEAN ၸႂ်ႈႁဵတ်းၼႆၼႃႇ။ ၵမ်းၼႆႉ မၼ်းလၢတ်ႈတႄႉ တေႃႇၵူၼ်းမိူင်း ၼႆၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆး ၵၢၼ်မိူင်း လွၵ်းလၢႆး လႄႇလိင်ႇလၢႆး ၶၢႆႉလွၵ်း ၶွင် ပူႇၼူဝ်ႇၶူဝ်းၶဵဝ်ၶဝ် ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈၼႆ ႁဝ်းၸင်ႇလႆႈၶၢၼ်းသိုၵ်း ၵဵပ်းသိုၵ်း ၼႆၼႃႇ ပီႈၼွင်ႉၶႃႈ။ ဢဝ်ၵႂႃႇသိုၵ်းမႂ်ႇ ႁဵတ်းၼႆၼႃႇ။ ပေႃးဢမ်ႇၼၼ်ၼႃႇ ပေႃးၵူၼ်းမိူင်းဝႃႈ ဢူဝ်ႈ သူၵဵပ်းသိုၵ်း ၵဵပ်းသိုၵ်းမႂ်ႇ ၵဵပ်းသိုၵ်းမႂ်ႇ ၸွမ်းၼင်ႇယိုဝ်းမၢၼ်ႈ မၢၼ်ႈၵေႃႈဢမ်ႇယိုဝ်း ပွၵ်ႈယူႇမႃး ၶၢဝ်းတၢင်းလၢႆပီ ဢမ်ႇယိုဝ်းမၢၼ်ႈ ဢမ်ႇယိုဝ်းမၢၼ်ႈ ၼႆၼႃႇ ပီႈၼွင်ႉၶႃႈ။ ၵေႃႈၼႆ ၶဝ်ၵေႃႈၶႂ်ႈယၢၼ်ၵၼ်ႁေ တင်းမၢၼ်ႈတင်း ၵူၺ်းၵူၼ်းလူင်ၶဝ် ဢုပ်ႇၵၼ်ႁေ ထူဝ်းသိုၵ်းၸူးၵၼ်ႁေၼႆ ထူဝ်းသိုၵ်းၸူးၵၼ် မၼ်းၸင်ႇယၢပ်ႇၽင် ပီႈၼွင်ႉ။ ၵႄႈပိူင်ၵႃႈၼမ်ႉမၼ်းၼၼ်ႉ သင်သိင်ၼၼ်ႉႁေ ၵႃႈ ၸရိပ်ႈယၵ်ႉၶႃႉ ႁဵတ်းၼၼ်ဝႆႉလူး ပီႈၼွင်ႉၶႃႈ။ ဢၼ်ၶဝ်တေလႆႈ ဢၼ်ၶဝ်ႁဵတ်းႁႂ်ႈသၢင်ႈၸႂ်လုၵ်ႈၼွင်ႉတပႄးၶဝ်ၶိုၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼိုင်ႈ ၶဝ်ၵူဝ်လုၵ်ႈၼွင်ႉတပႄးၶဝ် ဢမ်ႇဝႆႉၸႂ်ၶဝ် ၵူဝ်လုၵ်ႈၼွင်ႉတပႄးၶဝ် ဝၢင်းၶိူင်ႈလၵ်ႉပၢႆႈ ဝၢင်းၶိူင်ႈလၵ်ႉပၢႆႈ ဢမ်ႇယုမ်ႇၵူၼ်းလူင် ၸိူဝ်းၼႆႉၼႃႇ ပီႈၼွင်ႉၼေႃႈ။ ၵွပ်ႈပိူဝ်ႈဝႃႈ ႁူဝ်ၼႃႈႁဝ်း ၽူႈဢွၼ်ႁူဝ်ၵေႃႇမတီႇႁဝ်းၼႆႉ သိုၵ်းၶူဝ်းၶဵဝ်ႁဝ်းၼႆႉ ၸဵၼ်းၸႃးလူး ဢဝ်ႁဝ်းမႃး သမ်ႉမႃးယိုဝ်းတႆး ဢဝ်ႁဝ်းမႃး သမ်ႉမႃးယိုဝ်းတႆး ယွပ်ႈႁဝ်းမႃး ၶၢၼ်းႁဝ်းမႃး မႃးႁဵတ်းသိုၵ်းၵေႃႈ သမ်ႉလႆႈယိုဝ်း သမ်ႉမႃးယိုဝ်းတႆး ႁဵတ်းၼႆၵေႃႈၼႆ မၼ်းၵေႃႈလႄႈ တွင်ႈလႆႈမီးပရိယႄႇၸိူင်ႉၼႆ ပီႈၼွင်ႉၼႃႇ။ ပရိ ၶဝ်ႁွင်ႉ ပရိယႄႇ လွၵ်ႇလႅၼ်ၵူၼ်းမိူင်းၶိုၼ်း လႄႈ လွၵ်ႇလႅၼ်ၵေႃႉသိုၵ်းၵေႃႉဢၼ်ၼၼ်ႉၶိုၼ်းဝႃႈ ႁဝ်းဢဝ်သူမႃးၼႆႉ ၵိၼ်တႄႉလူးၼႆ ႁူတႄႉလူးၼႆ မၢၼ်ႈထူဝ်းသိုၵ်းမႃး ပၼ်တီႈလၢႆးၶႃႈၼႆႉ ၵမ်ႈပူၼ်ႉၼႆႉ ႁူတႄႉလူးၼႆ ပေႃးဢမ်ႇမီးသိုၵ်းႁိုဝ် ပိူၼ်ႈၵေႃႈလိုဝ်ႈၽဝ်ႇ ၼႆႉ သိုၵ်းႁဝ်းၼမ်ၼႃႇ သိုၵ်းႁဝ်းႁႅင်းႁဝ်းၼမ်လူးၼႆ မၢၼ်ႈၼႆႉ ဢမ်ႇႁတ်းမႃးလူးၼႆ မၢၼ်ႈထွႆၼႆ ႁဵတ်းၼႆၵေႃႈၼႆ ၼင်ႇၸိူင်ႉၼႆ ႁေႃးပၼ်သဝ်းတႄး ပၼ်လုၵ်ႈပၼ်လၢၼ် ပၼ်ၵေႃႉသိုၵ်းၵေႃႉႁၢၼ်ၶဝ်ၼႃႇ ပီႈၼွင်ႉႁဝ်းၶႃႈ။ မၼ်းၵေႃႈပဵၼ်ၸိူင်ႉၼၼ်။ ဢၼ်ၼႆႉပဵၼ်ႁွင်ႉဝႃႈ လၢႆးၵၢၼ်မိူင်း လၢႆးၵၢၼ်မိူင်း တိုၵ်းသူၼ်းတင်းၵေႃႉသိုၵ်းၵေႃႉႁၢၼ်ၶဝ် ပိူင်ၼိုင်ႈ၊ လၢႆးၵၢၼ်မိူင်း ပႅတ်ႉလႅၼ်ၵူၼ်းမိူင်း ဢၼ်ယုမ်ႇယမ်ၶဝ် ဢၼ်ပၼ်ႁႅင်းၶဝ်ၵေႃႈ ပိူင်ၼိုင်ႈ ၼႃႇ။ လႄႈၵေႃႈ လၢႆးၵၢၼ်မိူင်းၶွင်ၶဝ် ၼင်ႇႁိုဝ် ၵူၼ်းဢၼ်ပၼ်ႁႅင်းသိုၵ်းၶူဝ်းလၢႆးၼႆႉ သမ်ႉပေႃးလႆႈႁၼ်ၽိတ်းႁၼ်ပိူင်ႈၼႃႇ ပီႈၼွင်ႉၼႃႇ။ သမ်ႉပေႃးလႆႈႁၼ်ၽိတ်းႁၼ်ပိူင်ႈဝႃႈ ၶူဝ်းၶဵဝ်ၼႆႉ ႁႂ်ႈၵူၼ်းပၼ်ႁႅင်းၶူဝ်းလၢႆးၼႆႉၼႃႇ ၵူၼ်းပၼ်ႁႅင်းၶူဝ်းလၢႆးၼႆႉ တင်းၶူဝ်းၶဵဝ်ၽိတ်းၵၼ်ၵေႃႈ ပိူဝ်ႈမၢၼ်ႈၼၼ်ႉၼႃႇ ပဵၼ်ယူႇၵၢင်မၼ်းၼႆႉ ၸတ်းလူင်းမႃးၼႆႉ ပဵၼ်လွင်ႈၽႅၼ်ၵၢၼ်ၵၢၼ်မိူင်း ပီႈၼွင်ႉၼႃႇ ပဵၼ်လွင်ႈလွၵ်းလၢႆးၵၢၼ်မိူင်းၼႃႇ ပီႈၼွင်ႉ လွၵ်းလၢႆးၵၢၼ်မိူင်းၼႃႇ။ ၵမ်းလိုၼ်းသုတ်းမႃးၵေႃႈ ၼိုင်ႈ လႆႈၶိုၼ်းပိၵ်ႉတႃၵူၼ်းမိူင်းၼႃႇ ပီႈၼွင်ႉ ပိၵ်ႉတႃၵူၼ်းမိူင်းၼႃႇ။ ၵမ်းသွင် ပိၵ်ႉတႃလုၵ်ႈၼွင်ႉတူဝ်ၸဝ်ႈၵဝ်ႇၶိုၼ်းၼၼ်ႉၼႃႇ ပီႈၼွင်ႉၶႃႈ။ ၸႂ်ႈတႄႉ ၵွပ်ႈပိူဝ်ႈၼၼ်ၼႆႉ ၼၼ်ႉပဵၼ်တႄႉၼႃႇ ပေႃးႁဝ်းၵဵပ်းသိုၵ်းမႃး ၵဵပ်းသိုၵ်းမႂ်ႇ ယွပ်ႈသိုၵ်းမႃးၸိူင်ႉၼႆတႄႉ မၢၼ်ႈမႃးႁုပ်ႈသိမ်းႁဝ်းတႄႉၼႆၼႃႇ ၸႂ်ႈၼႃႇ။ ၽႅၼ်ၵၢၼ်ၶွင်ၽူႈယႂ်ႇၵူၼ်းလူင်ၶဝ် ၵမ်းၼႆႉၶႃႈ မႃး ႁဝ်းၼႆႉ ပေႃးမီးသိုၵ်းၼမ် ပဵၼ်ႁိုဝ် ၵူၼ်းႁဝ်းၼမ် ပိူၼ်ႈႁတ်းမႃးၸူးႁဝ်း ပိူၼ်ႈႁတ်းမႃးႁႃႁဝ်း ပိူၼ်ႈႁတ်းယိုဝ်းႁဝ်း ႁဵတ်းၼႆ ၵမ်းၼႆႉ လၢတ်ႈၼႄၶႃႈ မၢၼ်ႈပဵၼ်ႁိုဝ် ပေႃးႁဝ်းမီးသိုၵ်း ႁဝ်းဢဝ်သူမႃးၼႆ ပေႃးႁဝ်းဢဝ်သူမႃး မၢၼ်ႈလမ်းႁဝ်းၼႆ ၵွပ်ႈပိူဝ်ႈႁၢင်ႈမိူဝ်ႈလဵဝ်ၼႆႉ ႁဝ်းသူမႃး သိုၵ်းႁဝ်းႁႅင်းႁဝ်းၼမ်လူး ၶိူင်ႈႁဝ်းၶႅမ်ႉ ၵွင်ႈႁဝ်းလီ မၢၼ်ႈဢမ်ႇႁတ်းယိုဝ်း မၢၼ်ႈဢမ်ႇႁတ်းယိုဝ်းႁဝ်း မႃးႁႄႉၵေႃႈ မိူဝ်းပႆထႅဝ်ၼၼ်ႉၼႃႇ ၼႆၼႃႇ။ ဢၼ်ၼႆႉၵေႃႈ ပၼ်ထၢတ်ႈၸႂ်သိုၵ်းၶဝ်ၶိုၼ်းၼၼ်ႉၼႃႇ ၵေႃႉသိုၵ်းၵေႃႉႁၢၼ် ၶူဝ်းၶဵဝ်ၶဝ်ၶိုၼ်းၼႃႇ ပီႈၼွင်ႉၶႃႈ။ ဢၼ်ၼႆႉမၼ်းပဵၼ်လၢႆးပရိယႄႇမူတ်းဢႃႈ။ ပေႃးၶဝ်ယိုဝ်းၵၼ်ၼႆ ပီႈၼွင်ႉၶဝ်ၶႃႈ မၼ်းယူႇထိုင်ၵၼ်ၼႆ မၼ်းယဵၼ်သီႇသီႇၼႆ မၼ်းတၢပ်ႇၼႃႈသိုၵ်းၵေႃႈ တၢပ်ႇၵၼ်တီႈၼႆႈဝႃႈ ဢၼ်တႃႇတေၶိုၼ်ႈမႃးထႅမ်ၵေႃႈ မၼ်းပႆႁဵတ်းပွၵ်ႈၸႃးတၢင်းလင်ထႅင်ႈဢႃႈ ပပ်ႉပပ်ႉ ပပ်ႉပပ်ႉ ဢေႃႈ ပီႈၼွင်ႉ။ တူၺ်းဢဝ် ရတ်ႉသျႃးလႄႈတင်း ယူႇၶရဵၼ်းၶဝ် တူပ်ႇၵၼ်ၼႆႉ ၸုမ်းၼႃႈသိုၵ်းၶဝ်ၵေႃႈယိုဝ်း ၸုမ်းဢၼ်တႃႇတေမႃးၸွႆႈထႅမ်ၶဝ်ၵေႃႈ ပိူၼ်ႈပႂ်ႉႁပ်ႉ ပႂ်ႉႁပ်ႉ ပႂ်ႉႁပ်ႉ မၼ်းတေၶိုၼ်ႈမႃးလၢႆၸုမ်း ပိူၼ်ႈပႂ်ႉႁပ်ႉ ပႂ်ႉႁပ်ႉယိုဝ်း ၸၢၼ်ႈယူႇၼႃႈသိုၵ်း ၼႃႈလိၼ်လႅၼ်လႅၼ်ၵေႃႈ ႁမ်ႉၵၼ်ၸၢၼ်ႈ ပိူၼ်ႈတေဢဝ်သိုၵ်းၶိုၼ်ႈမႃး ပိူၼ်ႈႁဵတ်းၵေႃႈ ၵမ်ႉထႅမ်ထႅင်ႈႁႃႉ ပိူၼ်ႈတေဢဝ်ၶဝ်ႈဢဝ်ၽၵ်းမႃးပၼ်ၸုမ်းသိုၵ်းၵွၼ်ႇၼႃႇ ပိူၼ်ႈပႂ်ႉႁူတ်ႇတၢင်းလင်ထႅင်ႈ ပႂ်ႉႁူတ်ႇ ပႂ်ႉႁူတ်ႇ ပႂ်ႉႁူတ်ႇထႅင်ႈ ပိူၼ်ႈႁဵတ်းပွၵ်ႈၸႃႉ ပွၵ်ႈၸႃႉ ပွၵ်ႈၸႃႉထႅင်ႈ မိူၼ်ၸိူင်ႉမၢၼ်ႈၶိုၼ်ႈမႃးမိူင်းပၼ်ႇၼႆႉ ပုင်ႇတႅၵ်ႈၼႃႇ မၼ်းၶိုၼ်ႈမႃးတႃႇတပ်ႉသွင် တႃႇၵူၼ်း 400 500 ၼၼ်ႉလႄႈ ၼႆႉမၼ်းမႃးသွၵ်ႈတဝ်ႇတၢင်းမိူင်းပၼ်ႇၼႆႉၵေႃႈၼႃႇ ၸုမ်းၼႆႉၵေႃႈပိူၼ်ႈႁမ်ႉၼႃႇ ၸုမ်းတီႈမၼ်းသွၵ်ႈတဝ်ႇၼႆႉ ႁမ်ႉလမ်ဝႅတ်ႉမၼ်းလႆႈလဵဝ်ၼႃႇ ၵေႃႈၼႆ ဢၼ်တႃႇတီႈၶဝ်မႃး ၶဝ်မႃးၼႆႉ ၶဝ်ဢမ်ႇၸႂ်ႈၵိၼ်ယႂ်ႇယႃႇလူး ၶဝ်ၵေႃႈတွင်ႈတေႃႉ မၢၵ်ႇမိုဝ်းၸိုၼ်းယၢမ်းမႃးထႅင်ႈ တေႃႉၶဝ်ႈတေႃႉၽၵ်းမႃးထႅင်ႈ ၵေႃႈႁဝ်းပႆႁႅပ်ႇတၢင်းလၢင်းၶိူဝ်းထႅင်ႈ တၢင်းၶိုၼ်ႈလၢင်းၶိူဝ်းမိူင်းပၼ်ႇမႃးၼႆႉ ႁမ်ႉထႅင်ႈ တၢပ်ႇထႅင်ႈ တၢပ်ႇၵႃးပိၼ်ႈ တၢပ်ႇ ယၵ်ႉၶႃႇ ၸရိပ်ႈယၵ်ႉၶႃႇၶဝ် ႁမ်ႉမႅတ်ႈ သိုၵ်းၶဝ်တႃႇတေၶိုၼ်ႈမႃးထႅမ်ထႅင်ႈ တၢင်းၼႃႈလိၼ်ၼႆႉၵေႃႈ ၶဝ်ၵေႃႈတူပ်ႇမႅတ်ႈႁဵတ်းၼႆ မိူၼ်ပိူၼ်ႈႁဵတ်းၼၼ်ၼႃႇ ပီႈၼွင်ႉႁဝ်းၶႃႈ။ ပေႃးဝႃႈ မၢင်ပိုတ်ႇ ပၢင်တိုၵ်းပိုတ်းယိုၼ်ႈတီႈတဵဝ်းဝႃႈတႄႉ ပိူၼ်ႈမၼ်းတိုၼ်းတူၺ်းလႆႈပဵၼ်ၸိူင်ႉၼၼ် ပီႈၼွင်ႉၶႃႈ။ ဢမ်ႇၸႂ်ႈဝႃႈ ၸူးပဵၼ်မိုၼ်ႇယဝ်ႉ ႁဝ်း 7 ၼႃႇရီႇ မူႇၽူႈၵၢင်ၼႂ် မၢၼ်ႈဢိူဝ်ႈ သူတွင်ႈႁႂ်ႈၽွမ်ႉၼႆ ႁဝ်းလႆႈယိုဝ်းၵၼ် တင်းႁဝ်း 8 ၼႃႇရီႇၵၢင်ၼႂ် မူႇၽူႈ တင်းႁဝ်း ႁဝ်းယိုဝ်းၵၼ်ၼႃႇ မူႇၽွမ်ႉၼႆၼႆႉ မၼ်းၸႂ်ႈလူး သိုၵ်းၶူးပေႃးၼႆႉ ဢဝ်မႃး 10000 သိုၵ်းႁဝ်းပေႃးၼႆႉ မၼ်းပိူၼ်ႈမႃးၼႆလူး ပီႈၼွင်ႉၶႃႈ။ မဵဝ်းမဵဝ်းဝႃႈ ပိုတ်ႇၼႃႈသိုၵ်းၸူးၵၼ်လႆႈ ပိုတ်ႇၼႃႈသိုၵ်းၸူးၵၼ်ၼႃႇ ပိူၼ်ႈမႃးယိုဝ်းႁဝ်း လူဝ်ႇလမ်းယိုဝ်းၸုမ်းၼၼ်ႉ ႁဝ်းၵူၼ်းပူၼ်ႉႁူဝ်ၼႆႉ ႁဝ်းမၢၼ်ႈ ႁဝ်းလၢမ်းၶၢတ်ႈလႄႈဝႃႈ ၶၢဝ်ႇတၢင်းၵူၼ်းမိူင်းၵေႃႈ လႆႈႁူႉဝႃႈ မၢၼ်ႈမၼ်းမႃးယိုဝ်းႁဝ်းၼႆႉ မၼ်းႁႅင်း ဢဵၼ်ႁႅင်းမွၵ်ႈၵႃႈႁိုဝ်။ ၵမ်းၼႆႉ ယူႇၼႂ်းပၢင်တိုၵ်းၶႃႈလႄႈ လၢမ်းၶၢတ်ႈထႅင်ႈဝႃႈ ဢဵၼ်ႁႅင်းမွၵ်ႈၵႃႈႁိုဝ်ၼႆ ၸၢၼ်ႈပိူၼ်ႈၽၢၼ်ႇၵၢၼ်သိုၵ်း ပိူၼ်ႈႁူႉဝႃႈပဵၼ်ၼင်ႇၼၼ် သဵင်ၵွင်ႈတႅၵ်ႇ ၸုမ်ႈ ၸုမ်ႈလႂ် ၸုမ်ႈလႂ်ၼႆ ပိူၼ်ႈလၢမ်းၶၢတ်ႈဢဝ် လၢမ်းၶၢတ်ႈဢဝ် မၢၼ်ႈၼႆႉ တီႈႁႅင်းၶဝ်ၼႆႉ တီႈမီးမွၵ်ႈ 100 ႁိုဝ် 80 90 ၼႆႉ မၼ်း ၸၢၼ်ႈပိူၼ်ႈယၢမ်ႈၽၢၼ်ႇၵၢၼ်သိုၵ်းၵၼ် ပိူၼ်ႈလၢမ်းၶၢတ်ႈႁူႉ ပီႈၼွင်ႉၶဝ်ၼႃႇ။ ပေႃးၸိူင်ႉၼၼ် ႁဝ်းၵေႃႈ ဢဝ်ၵူၼ်းႁဝ်း လမ်းသွၵ်ႈ လမ်းတဝ် လမ်းယိုဝ်း လမ်းဝႅတ်ႉ ၵမ်းၼႆႉၼႃႇ ၵမ်းၼႆႉ ၸုမ်းမၼ်းတေမႃးထႅမ်တၢင်းလင်ထႅင်ႈ ႁဝ်းၵေႃႈပႂ်ႉပႃးထႅင်ႈ မၼ်းတေမႃးတၢင်းလႂ်ဢႃႈ ၼႃႇ ပီႈၼွင်ႉ မႃးတၢင်းမႃႉၼႆႉ မႃးတၢင်းၵႃးၼႆႉ ႁဝ်းဝႃႈၼႆၼႃႇ ပေႃးမႃးတၢင်းလွႆတႄႉ ပေႃးမႃးတၢင်းႁိူဝ်းဝိၼ်ၼႆႉ ႁဝ်းၵေႃႈဢမ်ႇၸၢင်ႈဢဝ်ပႂ်ႉၵႃႈလႂ်မၼ်းၵေႃႈ ပႂ်ႉၸၼ်လေႃႉ ပႂ်ႉၸၼ်မၢၵ်ႇလေႃႉႁိူဝ်းဝိၼ်ၼႆႉ မၼ်းတၢင်းႁိုဝ်ၵွၼ်ႇၼႃႇ ပီႈၼွင်ႉၼႃႇ ပေႃးမႃးတၢင်းႁိူဝ်းဝိၼ်ၼႆႉ ပေႃးမႃးတၢင်းၵႃးၼႆႉ ဢူဝ်းႁူဝ်း လွႆႁဝ်းပေႃးပဵၼ်ၼၼ်ၼႃႇ ပီႈၼွင်ႉ ပေႃးပႂ်ႉတၢင်း 10 တီႈလူး ပီႈၼွင်ႉၶႃႈ 10 တီႈလူး ၼိုင်ႈတီႈၼႆႉ မွၵ်ႈ 20 ၵေႃႉ 20 ၵေႃႉၼႆႉ ဢဝ်မၢၵ်ႇပီၵူၺ်ႈၼႆႉ ႁႃႈပျွင်း ႁႃႈပျွင်းၼႆႉ ဝႆႉ 10 တီႈလူး ပေႃးလုတ်ႇမႃးတၢင်းပုၼ်ႉၵေႃႈ တေမႃးတိူဝ်ႉၸုမ်းတီႈၼိုင်ႈ လုတ်ႇမႃးတီႈၸုမ်းတီႈၼိုင်ႈ မႃးတိူဝ်ႉၸုမ်းတီႈသွင် လုတ်ႇၸုမ်းတီႈသွင် တေတိူဝ်ႉၸုမ်းတီႈသၢမ် လုတ်ႇၸုမ်းတီႈသၢမ် တေတိူဝ်ႉၸုမ်းတီႈသီႇ လုတ်ႇမႃးၸုမ်းတီႈသီႇ ၸုမ်းတီႈႁႃႈ ၶျွတ်ႉမၼ်းမႃးလႄႈ 79 ပေႉႁႂ်ႈ ပေႉႁႂ်ႈတီႈၵႂၢင်ႈလႆႈ ပီႈၼွင်ႉႁဝ်းၶႃႈ။ ၼႆႉ ပိူၼ်ႈႁွင်ႉဝႃႈ ပေႃးပိုတ်ႇပၢင်တိုၵ်းတိၵ်းတိၵ်း ပေႃးဢမ်ႇပႅတ်ႉၼိုင်ႈၵူၼ်းမိူင်း ၵမ်းမႃးပႆတူၺ်း တေယဵၼ်သီႇသီႇထႅင်ႈ ပီႈၼွင်ႉၼႃႇ။ မိူၼ်ပိူၼ်ႈယိုဝ်း ၸွၼ်ႈၵူၺ်းဢေႃႈ။ မိူဝ်ႈၶႃႈၵေႃႈ လဵၵ်ႉတႄႉ ၸႂ်ႈၵႃႈ ပီႈၼွင်ႉၵေႃႈၼေႃႈ။ ၼႆႉ တွင်ႈရွင်ႈၵွင်ႈၵႅင်ႈ ရွင်ႈၵွင်ႈၵႅင်ႈ ႁႂ်ႈၼႆ 10 မိၼိတ်ႉ 20 မိၼိတ်ႉ တူၺ်းလႄႈ ယူႇၶရဵၼ်း မိူၼ်ႁဵတ်း ရတ်ႉသျႃး ၵမ်ႉထႅမ်မႃး တၢင်းသိုၵ်းတၢင်းသိူဝ် မွၵ်ႈၵႃႈႁိုဝ်၊ တၢင်းလူတ်ႉထင် တၢင်းၵႃးတႅင်ႉ မွၵ်ႈၵႃႈႁိုဝ်၊ ၵႃးတၢင်ႇၼမ်ႉမၼ်းၶဝ်မႃး မွၵ်ႈၵႃႈႁိုဝ်၊ ၵႃးတၢင်ႇၶဝ်ႈသၢၼ်ၼမ်ႉမၼ်း မွၵ်ႈၵႃႈႁိုဝ်ၼႆ ပိူၼ်ႈဢဝ်တူဝ်လူင် ယုပ်ႈႁႂ်ႈ ယုပ်ႈႁႂ်ႈ မၼ်းၸႂ်ႈၼႆၼၼ်ႉ ဢၼ် လႄႈ ဢၢႆႈယူႇၶရဵၼ်းၼၼ်ႉ မၼ်းၸႂ်ႈဝႃႈ ႁႂ်ႈရတ်ႉသျႃး တၢင်ႇသိုၵ်းဢွၵ်ႇမႃးၼမ်ၼမ်ၼႃႇ၊ ဢဝ်မႃးၼမ်ၼမ် မႃးၵွင်ဝႆႉၼမ်ၼမ်ၼႃႇ၊ ဢဝ်ၶဝ်ႈသၢၼ်ဢွၵ်ႇမႃးၵွင်ဝႆႉၼမ်ၼမ်ၼႃႇ၊ ဢဝ်ၼမ်ႉမၼ်းဢွၵ်ႇမႃးၵွင်ဝႆႉၼမ်ၼမ်ၼႃႇလႄႈ ႁဝ်းၽွမ်ႉမႃးႁႂ်ႈယိုဝ်းၵၼ် မိူဝ်ႈၽုၵ်ႈၼႆႉ ပိူၼ်ႈဝႃႈၼၼ်ၼေႃႈ ပီႈၼွင်ႉႁဝ်းၶႃႈ။ ၼႆၼႃႇ ပီႈၼွင်ႉႁဝ်းၶႃႈၼႃႇ ၵဝ်ၶႃႈၸင်ႇဝႃႈ ပၢင်တိုၵ်းၼႆႉ ပေႃးဝႆႉၸႂ်ယိုၼ်းတႄႉတႄႉ ပိူၼ်ႈတွင်ႈႁဵတ်းပွၵ်ႈၵျႃး ပီႈၼွင်ႉၶႃႈၼႃႇ။ မိူၼ်မူႇၵူႈပွၵ်ႈ တႆးမႂ်ႇၶဝ်ၵေႃႈ ယၢမ်ႈႁဵတ်းလူး ပီႈၼွင်ႉၶဝ်ၵေႃႈ တႆးမႂ်ႇၶဝ် ယၢမ်ႈႁဵတ်းလူး ၶဝ်ယိုဝ်းလူး တင်းဝၢၼ်ႈၸိတ်ႇႁၢႆးၵူၺ်ႈ တင်းမိူင်းၼၢႆးႁၢႆးၽၵ်း သေၼႆႉ ပေႃးမၢၼ်ႈၶိုၼ်ႈမႃး ၸွမ်းလူၺ်ႈၸွမ်းလွႆ ၶဝ်တူပ်းလူး ပီႈၼွင်ႉၶႃႈ။ ပိူၼ်ႈႁဵတ်းၸိူင်ႉၼၼ်ၼေႃႈ ပေႃးမၼ်းပိုတ်ႇပၢင်တိုၵ်း ပိူၼ်ႈယိုဝ်းတႄႉတႄႉဝႃႈ ပိူၼ်ႈၼပ်ႉႁူဝ်လိူၼ်ၼေႃႈ ပီႈၼွင်ႉၼႃႇ။ ၼႆႉ ပီႈၼွင်ႉႁဝ်း ပိူၼ်ႈတူၺ်းလူးၼႆႉ တွင်ႇပႃးသဵင်ၵွင်ႈ ပႃးတႅၵ်ႇႁိုဝ် တႅၵ်ႇဢဝ်ၶႃႈႁႃႉ ၼင်ႇလၢႆးၶႃႈၼႆႉ တွင်ႇပႃးတႅၵ်ႇႁိုဝ် ၶူဝ်းၶဵဝ် ၼႆႉၼႃႇ ပရိယႄႇ ဢၼ်လွၵ်ႇၼိူဝ်ၵူၼ်းမိူင်းတႆးႁဝ်းၼႃႇ ပီႈၼွင်ႉႁဝ်းၵေႃႈၼႃႇ ပီႈၼွင်ႉႁဝ်းၵေႃႈ တေလႆႈႁူႉ တေလႆႈႁၼ်ယူႇ။ ၵွပ်ႈပိူဝ်ႈၼၼ်လႄႈ ဢၼ်မိူၼ်ၼင်ႇၸဝ်ႈသႅင်ဝႃႉႁေႃးဝႃႈ မိူဝ်ႈပဵၼ်ပီ 1900 ပီႁဵင် ဢၼ်လႂ်ၼႃႇ 2515 ၼၼ်ႉၼႃႇ ဢၼ်ၸဝ်ႈသႅင်ဝႃႉႁေႃးၼႄပၼ်လုၵ်ႈၼွင်ႉမၼ်းၼၼ်ႉၼႃႇ လုၵ်ႈၼွင်ႉမၼ်းဝႃႈ ႁဝ်းဢမ်ႇလႆႈယိုဝ်းတႆးသူၼႃႇ ႁဝ်းယိုဝ်းၸဝ်ႈယွတ်ႈသိုၵ်းၵေႃႉလဵဝ်ၵူၺ်းၼႆ ဢၼ်ႁေႃးပၢင်ႁေႃးတြႃးၼၼ်ႉ ပီႈၼွင်ႉႁဝ်းၶႃႈ ဢူဝ်း လီၶႂ်ႈၶူဝ်ၼႃႇ ပီႈၼွင်ႉ။ မီးလုၵ်ႈဢွၼ်ႇဢူမ်ၼိဝ်ႉဝႆႉ ပိူၼ်ႈႁေႃး မီးလုၵ်ႈဢွၼ်ႇၼႆႉ ဢူမ်ၼိဝ်ႉ မိူဝ်ႈမဵဝ်းႁူႉၽႃႇသႃႇၵူၼ်းၼႆႉ ထွမ်ႇၵႂၢမ်းၸိူဝ်းၼၼ်ႉ ဝႃႈဢမ်ႇလႆႈယိုဝ်းၸဝ်ႈယွတ်ႈသိုၵ်း ပေႃးမႂ်းဢမ်ႇယိုဝ်းၸဝ်ႈယွတ်ႈသိုၵ်း မႂ်းယိုဝ်းၸဝ်ႈယွတ်ႈသိုၵ်းၵေႃႉလဵဝ် ႁႅင်းမႂ်းမႃး မႂ်းမႃးတီႈလွႆတႆးလႅင်းၼႆႉ ဢၼ်ၼၼ်ႉမၼ်းၸႂ်ႈလုၵ်ႈၸဝ်ႈယွတ်ႈသိုၵ်းၵူၺ်း ၶူဝ်းလၢႆးၼၼ်ႉ လုၵ်ႈၵူၼ်းမႄႈၵူၼ်းမိူင်းတႆးၼၼ်ႉၼၼ်ႉ မၼ်းၸႂ်ႈလုၵ်ႈၸဝ်ႈယွတ်ႈသိုၵ်းလူး။ ဢဝ်ဝႃႈ ႁဝ်းယိုဝ်းၸဝ်ႈယွတ်ႈသိုၵ်းၵေႃႉလဵဝ်ၵူၺ်းၼႆၼႃႇ။ ပီႈၼွင်ႉႁဝ်း ဝူၼ်ႉတူၺ်းလူး ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း ၼႆႉဢဝ် ဢၼ်ပိူၼ်ႈဢဝ်ႁဝ်းၶႃႈ ႁဝ်းၶႃႈတၢႆၶိုၼ်းတႆး ႁဝ်းၵေႃႈတၢႆၶိုၼ်း တီႈတႄႉႁဝ်းပဵၼ်ၼိူဝ်ႉလိူတ်ႈတႆးၵၼ် ပိူၼ်ႈဢဝ်သွင်ႇၸႂ် သွင်ႇၸႂ်ၾင်ႇပုၼ်ႉႁေ မႃးသွင်ႇၸႂ်ၾင်ႇၼႆႉ ၵမ်းၼႆႉ ႁဝ်းၵေႃႈလပ်းႁူလပ်းတႃ ယိုဝ်းၵၼ်တၢႆၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ပိူၼ်ႈၼုင်ႈသႅၵ်ႇသႅၵ်ႇၵႂၢမ်း မိူၼ်ၼုင်ႈသႅၵ်ႇသႅၵ်ႇၵႂၢမ်းတႆးလၢတ်ႈပေႇ မႃးသႂ်ႇၸႂ်ပၼ်ႁဝ်း သွင်ႇၸႂ်ပၼ်ႁဝ်း ၵမ်းၼႆႉ ႁဵတ်းႁႂ်ႈႁဝ်းႁၼ် ပီႈၼွင်ႉၽိတ်းၵၼ် ဢဝ်ၵၼ်တၢႆ ယိုဝ်းၵၼ်တၢႆ ႁႅပ်ႇၵၼ်တၢႆ တၢပ်ႇၵၼ်တၢႆ တူပ်ႇၵၼ်တၢႆၼႃႇ ပီႈၼွင်ႉႁဝ်းၵၼ်ၼႃႇ။ ၼႆႉၼႃႇဝႃႈ ၵေႃႈယိုဝ်းတႆးၼႃႇ ႁဝ်းယိုဝ်းသိုၵ်း ယွတ်ႈသိုၵ်းၵူၼ်းလဵဝ်ၵူၺ်းၼႃႇ ၼႃႇ ပီႈၼွင်ႉၵေႃႈ မၼ်းမီးတီႈလႂ် ယိုဝ်းယွတ်ႈသိုၵ်းၵေႃႉလဵဝ် ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ပီႈၼွင်ႉလႆႈႁူႉႁၼ်ၼႃႇ။ ဢၼ်ၼႆႉၵေႃႈ ၶႃႈမႃးၶၢဝ်းၶၢဝ်းၼႃႇ ပၢင်တိုၵ်းပွတ်းႁွင်ႇ ပၢင်တိုၵ်းလၢႆးၶႃႈၼႆႉ ႁဵတ်းႁိုဝ်ၵေႃႈ မၼ်းတေယဵၼ်ၵႂႃႇထႅင်ႈ ပီႈၼွင်ႉႁဝ်းၼႃႇ။ ၵမ်းလိုၼ်းသုတ်းမႃးဝႃႈ ဢုပ်ႇၵၼ်လႆႈ ၼၼ်ႉၼႆႉ တူၵ်းလူင်းၼႆႉ ပွၵ်ႈမိူဝ်းႁိူၼ်းၽႂ်မိူၼ်ၵၼ်ၼႃႇ ယုမ်ႉမႃးၵူၼ်းလူင်ၼႃႇ ၵိၼ်ၶဝ်ႈဢွင်ႇၼႃႇဝႃႈ ပႅတ်ႉလႅၼ်ၵူၼ်းမိူင်းလႆႈထႅင်ႈၵေႃႈ မႆႈတႄႉၼႃႇ ပီႈၼွင်ႉ။ ႁဵတ်းၼႆၵူၺ်း ပီႈၼွင်ႉၶႃႈ မႂ်ႇသုင်ၶႃႈၼေႃႈ။ တီႈၶဝ်ႈမႃးပဵၼ်မၼ်းႁႅင်းၵေႃႈ ၶႃႈမႂ်ႇသုင်ၶႃႈ ၵူႈၵေႃႉၵူၼ်းမႂ်ႇသုင်ၶႃႈ တေလႆႈမီးၶိင်ႇၶၢဝ်းယၢမ်းတူင်ႉတၵ်ႉၵၼ် မိူဝ်းႁိူၼ်းၼေႃႈၶႃႈ မိူဝ်းႁိူၼ်းၶႃႈ မိူဝ်းႁိူၼ်းၼေႃႈၶႃႈ ပီႈၼွင်ႉၼႃႇ။ မီးလူတ်ႉမီးၵႃးၼႆႉၼႃႇ တီႈလဵဝ်